မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 24 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဢိတ်းၼိုင်ႈၶႃႈ။ ၶႃႈႁဝ်းလူင်းၵႂႃႇထၢမ်မိူဝ်ႈဝႃး ထၢမ်တၢင်းၽၢႆႇ SSPP ဝႃႈ ႁဵတ်းသင်ပၼ်တႃႇၵူၼ်းမိူင်းၼႆၶႃႈၼေႃႈ။ မီးၵူၼ်းၼႂ်းမုၵ်ႉၸုမ်း SSPP တွပ်ႇၶႃႈႁဝ်းမႃးဝႃႈ ၸိူင်ႉႁိုဝ်ၼႆၶႃႈၼေႃႈ။ တွပ်ႇၶႃႈႁဝ်းမႃးဝႃႈ ၸိူင်ႉႁိုဝ်ၼႆ ၶႃႈႁဝ်းတေမႃးၽတ်းႁေႃးၼႄပီႈၼွင်ႉႁဝ်းၵႂႃႇၼႆၶႃႈၼေႃႈ။ ဢၼ်ၼႆႉ ၶဝ်တေတၵ်ႉမႃးတၢင်းသုၼ်ႇတူဝ်ၶႃႈႁဝ်း ၸၢႆးဝၼ်း ၵမ်းသိုဝ်ႈၶႃႈၼႃႈ။ ဢၼ်ၼႆႉၵေႃႈ ယိၼ်းၸူမ်းၶႃႈ တီႈႁတ်းတွပ်ႇပၼ်ၶႃႈႁဝ်း ၸၢႆးဝၼ်း။ ဢၼ်ၼႆႉၵေႃႈ လၢတ်ႈမႃးဝႃႈ မႂ်းၼႆႉ ပိူၼ်ႈပေႃးႁူမ်ႈၵၼ်လႆႈယဝ်ႉ ႁဵတ်းသင်လႄႈ မႂ်းသမ်ႉၶႂ်ႈယႃႉ ၸိုဝ်ႈသဵင်မုၵ်ႉၸုမ်း SSPP ႁဝ်းယူႇတႃႇသေႇလႃႇ။ ၵဝ်ၶႂ်ႈတႅပ်းပႅတ်ႈလိၼ်ႉၵႆႇမႂ်းၼႃႇ၊ မႂ်းယူႇတီႈလႂ်ၼႆဝႃႈ။ ၵဝ်ၶႃႈတႄႉ ယူႇတီႈမိူင်းထႆးၶႃႈၼႃႈ၊ ၵဝ်ၶႃႈယူႇတီႈမိူင်းထႆး။ ၵူၺ်းၵႃႈ ဢၼ်ၵႂႃႇယိပ်းၵႂၢႆးပိူၼ်ႈယဵဝ်ႈၼၼ်ႉၶႃႈလႃႇ သမ်ႉယူႇဝႆႉတီႈလႂ်ၶႃႈ။ ဢၼ်ဝႃႈ ႁဝ်းႁူမ်ႈၵၼ်လႆႈ ဢၼ်ဝႃႈၼၼ်ႉ ၽေႃႇၼမ်ႉၼႄတူဝ်မၼ်းယဝ်ႉၶႃႈၼႄႈ။ ယဝ်ႉ ဢၼ်မႃးထၢမ်တႅပ်းပႅတ်ႈလိၼ်ႉၵႆႇၶႃႈႁဝ်းၼၼ်ႉ လိၼ်ႉၵႆႇၶႃႈႁဝ်း ၵႂႃႇၼၵ်းႁူဝ်ပေႃႈႁူဝ်မႄႈပီႈႁဝ်းၶႃႈၼႄႈၼႆ။ ပေႃးၶႃႈႁဝ်းထၢမ်ၵႂႃႇၸိူင်ႉၼႆ သမ်ႉတေၽိတ်းၸႂ်ၵၼ်ၼေႃႈ။ ဢၼ်ၵဝ်ႁၼ်မႂ်းၼႆႉ သႄႉၽၢႆႇၶူဝ်းၶဵဝ်ယူႇ လွၼ်ႉလွၼ်ႉ။ ၵွပ်ႈသင်လႄႈ မႂ်းၸင်းၶူဝ်းၶဵဝ်ၼႃႇလႃႇ။ ၶူဝ်းၶဵဝ်ႁဝ်း ၵႂႃႇယဵပ်ႇၺႃး ႁူဝ်ပေႃႈႁူဝ်မႄႈမႂ်းႁႃႉ။ လွင်ႈၵႂၢမ်းလီ ဢၼ်တီႈမႂ်းလၢတ်ႈတႃႇၶူဝ်းၶဵဝ်ၼၼ်ႉ ဢမ်ႇမီးသေပွၵ်ႈ။ ပေႃးၵဝ်ႁၼ်မႂ်းတီႈလႂ် ၵဝ်တေဝွတ်ႇပႅတ်ႈႁွႆးတိၼ်မႂ်းတီႈၼၼ်ႈ ၼႆၶႃႈဝႃႈၼေႃႈ။ ယိၼ်းၸူမ်းၶႃႈ။ ဢမ်ႇဝွတ်ႇၵေႃႈလႆႈၶႃႈ။ ပေႃးၵဝ်ၶႃႈပႆၵႂႃႇၼိူဝ်မုၼ်မုၵ်ႉၼႆ ပေႃးလူမ်းပဝ်ႇၵေႃႈ ႁွႆးတိၼ်ၵဝ်ၶႃႈႁၢႆယဝ်ႉၶႃႈ။ သင်ဝႃႈၵဝ်ၶႃႈပႆၵႂႃႇၼိူဝ်ပုၼ် ၼိူဝ်မႄႈၽေးလၢတ်ႈၼႆၵေႃႈ သမ်ႉတေႁွႆးတိၼ်ၵဝ်ၶႃႈ မၼ်းၼၵ်းတၢၼ်ႇၼၼ်ႉ သမ်ႉတေဢမ်ႇမီးႁွႆးၼႆ။ ပေႃးပီႈႁဝ်းၶႂ်ႈႁူႉတႄႉတႄႉ ၶႂ်ႈႁၼ်တႄႉတႄႉၼႆ ႁွႆးပႃႇတိၼ်ၶႃႈၼၼ်ႉ ဢဝ်ႁူဝ်ပီႈႁဝ်းမႃးလႄႈ ဢဝ်ၼႃႈၽၢၵ်ႇပီႈႁဝ်းမႃးတႄႉ ၶႃႈဝႃႈတေႁၼ်ႁၢင်ႈမၼ်းလီၵႂႃႇၼၼ်ႉၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမႂ်းဝႃႈႁင်းၶူဝ်းၶဵဝ် သႄႉၶူဝ်းၶဵဝ်ယူႇၵူႈဝၼ်းၼႆႉ မႂ်းလႆႈၵိၼ်ငိုၼ်းသူးငိုၼ်းလၢပ်ႈတီႈၽႂ်။ ယဝ်ႉ ဢၼ်ဝႃႈၶူဝ်းၶဵဝ်ပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းတီႈၼၼ်ႈတီႈၼႆႈ မႂ်းမီးသၢၵ်ႈသေႇလၵ်းထၢၼ်မၼ်းယူႇႁႃႉ။ ဢၼ်တီႈဝႃႈၼႂ်းၸႄႈဝဵင်းၵေးသီး ဝႃႈပိူၼ်ႈယိုဝ်းၸဝ်ႈၸႄႈဝဵင်းတၢႆၼၼ်ႉ မီးၵူၼ်းမိူင်းလီၸႂ်ၼႃႇ ဢၼ်ဝႃႈၼၼ်ႉ မႂ်းလၢတ်ႈဢွၵ်ႇမႃးလႆႈၸိူင်ႉႁိုဝ်။ ဢၼ်မၼ်းထုၵ်ႇယိုဝ်းတၢႆၼၼ်ႉ မီးၸုမ်းၵူၼ်းႁၢႆႉဢမ်ႇႁူႉ ၵေႃႉမၼ်းသေ လၵ်ႉလွမ်ယိုဝ်းတၢႆပႅတ်ႈမၼ်း။ ဢၼ်ၼႆႉၵူၼ်းမိူင်းပွတ်းတွၼ်ႈၼၼ်ႉ ပဵၼ်ဢၼ်မႆႈႁူမႆႈၸႂ် ပဵၼ်ဢၼ်မွင်ၸႂ်ၸွမ်းမၼ်းတႄႉတႄႉ ၵွပ်ႈပိူဝ်ႈဝႃႈ မၼ်းၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း ႁဵတ်းၵၢၼ်ပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်း ၵူၼ်းမိူင်းသဵတ်ႈလၢႆမၼ်းတင်းၼမ်တင်းလၢႆ မႂ်းသမ်ႉဝႃႈပိူၼ်ႈၸူမ်းဢၼ်ဝႃႈၼၼ်ႉ မႂ်းဢဝ်ၶေႃႈၵႂၢမ်းဢၼ်ၼႆႉမႃးတီႈလႂ် ဢၢႆႈဝၼ်းၼႆၶႃႈဝႃႈၼေႃႈ။ တႅၵ်ႇလႅင်းၼႆၶႃႈၼႃႈ။ မႂ်းဢဝ်မႃးတီႈလႂ် ဢၢႆႈဝၼ်း ၵႂၢမ်းလၢတ်ႈဢၼ်ၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမႂ်းဝႃႈႁင်းၶူဝ်းၶဵဝ်ယူႇၼႂ်းဝၼ်းမိူဝ်ႈၼႆႉ မႂ်းၵႃႈၶႂ်ႈဝႃႈလႃႈ ၶူဝ်းၶဵဝ်ႁဝ်းတိုၼ်းမီးဝၼ်းတူၵ်းတႅမ်ႇ ၶူဝ်းၶဵဝ်ႁဝ်းဢမ်ႇလႆႈယွၼ်းၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်း ၶူဝ်းၶဵဝ်ႁဝ်းဢမ်ႇလႆႈၵဵပ်းၶွၼ်ႇတီႈပေႃႈမႄႈပီႈၼွင်ႉၵူၼ်းမိူင်း မိူၼ်ၸိူင်ႉၼင်ႇမႂ်းဝႃႈၼၼ်ႉ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇမႂ်းဝႃႈၼၼ်ႉ ၼႆၶႃႈ။ ၵူၺ်းၵႃႈ ဢၼ်မႂ်းလၢတ်ႈမႃးဝႃႈ ၸုမ်းၶူဝ်းၶဵဝ်ႁဝ်း ဢဝ်ၸရၢင်း ၵူႈလွင်ႈလွင်ႈ မိူၼ်ၸိူင်ႉၼင်ႇ သီႇပေႃႉ ၼမ်ႉလၼ်ႈ မိူင်းၵိုင် လၢႆးၶႃႈ ပၢင်လူင် သၼ်ၼဵၼ်း ထုင်ႉၵုၼ်ပွၼ် ၸိူဝ်းၼႆႉ မႂ်းဢဝ်သၢၵ်ႈသေႇလၵ်းထၢၼ်မၼ်းမႃး သူင်ႇၼႄၵဝ်ၽွင်ႈလူး ၵဝ်ၶႂ်ႈႁၼ်ဢိူဝ်ႈ။ သင်ဝႃႈမၼ်းမိူၼ်ၸိူင်ႉၼင်ႇမႂ်းလၢတ်ႈမႃးၼႆႉတႄႉတႄႉ သင်ဝႃႈမၼ်းမိူၼ်ၸိူင်ႉၼင်ႇမႂ်းလၢတ်ႈမႃးၼႆႉတႄႉတႄႉ ၵဝ်တေပဵၼ်ၵေႃႉဢွၼ်ႁူဝ် ၽၢႆႇထုၵ်ႇမႅၼ်ႈသေ သၢၼ်ၶတ်းၸုမ်းၶူဝ်းၶဵဝ်ႁဝ်းၶိုၼ်းဢိူဝ်ႈ။ ယွၼ်းၼွမ်းၶႃႈၼေႃႈ။ ဢၼ်ၼႆႉတႄႉ ၶႃႈႁဝ်းတိုၼ်းတေဢမ်ႇဢဝ်တၢင်ႇလူင်း လွင်ႈဢၼ်ဝႃႈၵူၼ်းသူင်ႇၶၢဝ်ႇႁိုဝ် ပွတ်းတွၼ်ႈၼၼ်ႉထုၵ်ႇၺႃးၸိူင်ႉၼႆႁိုဝ် ပွတ်းတွၼ်ႈၼၼ်ႉထုၵ်ႇ SSPP ဢဝ်ၶေႃႈဢၢင်ႈဢၼ်ၼၼ်ႉဢၼ်ၼႆႉသေ ၶေႃႈဢၢင်ႈဢၼ်ၼၼ်ႉဢၼ်ၼႆႉသေ တေဢဝ်ၸရၢင်းဢၼ်ၼၼ်ႉဢၼ်ၼႆႉ ဢၼ်ဝႃႈၼၼ်ႉ မႂ်းၼွၼ်းၽၼ်ဢဝ်လႃႈ။ ၶၼၢတ်ႈၵဝ်ပဵၼ်ၵူၼ်းလၢတ်ႈၶၢဝ်ႇၵူၺ်း ၵဝ်ၶႂ်ႈထၢမ်လွင်ႈၵၢင်ၸႂ်ၼႂ်းၸုမ်းၶူဝ်းၶဵဝ် SSPP ၵူၺ်း။ မႂ်းသမ်ႉပေႃးထၢမ်တႅပ်းတိၼ်ၵႆႇၵဝ်ယဝ်ႉ။ မႂ်းသမ်ႉတေဝူၼ်ႉဝႃႈ ၵဝ်ငိူဝ်ႈမိူၼ်မႂ်းယူႇႁႃႉၼႆ မႂ်းၶိုၼ်းဝူၼ်ႉတူၺ်းလီလီၶႃႈၼႃႈ။ ဢၼ်ၼႆႉၵေႃႈ ၵဝ်ၶႃႈလၢတ်ႈတႃႇသေႇၶႃႈဝႃႈ ၵဝ်ၶႃႈဢမ်ႇလႆႈသႄႉၸုမ်းၶူဝ်းၶဵဝ် ၵူႈၵေႃႉ။ ၼႂ်းႁူဝ်ပၢၵ်ႇပိူဝ်ႇသႅၼ်ႉၼၼ်ႉ မၼ်းမီး 20% ဢၼ်ႁၵ်ႉပေႃႈမႄႈပီႈၼွင်ႉၵူၼ်းမိူင်းတႄႉလႄႈ ၸဵပ်းၸႂ်တႅၼ်းတၢင်ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ။ ဢၼ်ထႅင်ႈ 80% ၼၼ်ႉ ပဵၼ်ၶီႈၶႃႈပိူၼ်ႈ တွင်းမႂ်းႁူႉၼႄႇ ၸွင်ႇမႂ်းႁူႉၼႄႇ။ ပေႃးမႂ်းဢမ်ႇႁူႉ မႂ်းမႃးထၢမ်ၵဝ်လီလီၵေႃႈလႆႈ။ ၵူၺ်းၵႃႈဝႃႈ ဢၼ်မႂ်းမႃးထၢမ်တႅပ်းလိၼ်ႉၵႆႇၵဝ်ၼၼ်ႉ လိၼ်ႉၵႆႇၵဝ်မၼ်းယၢဝ်းတၢင်ႇ ပေႃးတၼ်း ၵႂႃႇတၢင်ႇႁူဝ်ပေႃႈႁူဝ်မႄႈမႂ်းဝႆႉလူးၼႃႇ။ တေလၢတ်ႈၼႄႁေ ပေႃးလၢတ်ႈလီလီသမ်ႉ ဢမ်ႇႁူႉတီႈပွင်ႇ၊ ပေႃးပိူၼ်ႈလၢတ်ႈႁႅင်းသမ်ႉ ဝႃႈပိူၼ်ႈသႄႉ ပိူၼ်ႈဝႃႈႁင်းသူ။ ၵူၺ်းၵႃႈ ဢၼ်ၽေႃႇၼမ်ႉၼႄတူဝ် လွင်ႈတၢင်းၸိူဝ်းၼၼ်ႉၸိူဝ်းၼႆႉၼႆႉ မိူင်းတႆးပွတ်းႁွင်ႇ ပဵၼ်ၸိူင်ႉႁိုဝ် မိူဝ်ႈဢၼ်မၼ်းပႆႇသုၵ်ႉ မိူဝ်ႈမၼ်းပႆႇဢူၼ်ယူႇၼၼ်ႉ တွင်ႈတႃမႂ်းမီးမွၼ်းၼႆႉ သူၵႂႃႇတဵၵ်းၸႂ်ႉဢဝ် ဢိင်ႇထွင်ႇၸု ၸႂ်ယႃ သလၢင်းႁိူၼ်းၵူၼ်း မိူၼ်ၸိူင်ႉၼင်ႇ သူတေၸႃႉႁဵတ်းမႃး ၼႂ်းၸႄႈဝဵင်းမိူင်းမိတ်ႈ ဢၼ်တၢင်း ဢၼ်လႆႈဝႃႈ ၵဵပ်းဢိင်ႇထွင်ႇၸု ၸႂ်ယႃသေ ၵူၼ်းႁိူၼ်းမီးလၢႆၵေႃႉ ၼိုင်ႈၵေႃႉ ၵႂႃႇတၢင်းလႂ် ၵူၼ်းၵေႃႉၼၼ်ႉ ယူႇဝႆႉတီႈလႂ် သင်ဝႃႈယူႇမိူင်းၶႄႇ မိူင်းထႆး တိုၼ်းတေလႆႈသၢင်ႈၶွၼ်ႇပၼ် ၼႂ်းၸုမ်းၶူဝ်းၶဵဝ် ၼိုင်ႈလိူၼ် 150,000။ မႂ်းဝူၼ်ႉဝႃႈ ပိူၼ်ႈမႃးယူႇမိူင်းပိူၼ်ႈၼႆႉ မႂ်းတေဝူၼ်ႉဝႃႈ ပိူၼ်ႈႁဵတ်းၵၢၼ် ၼိုင်ႈဝၼ်းၼိုင်ႈလႆႈ ၼိုင်ႈဝၼ်းၼႆႉ 150,000။ ဢမ်ႇၼၼ် ဢၼ်သူႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ သမ်ႉႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်း တူၺ်းထိုင်ပၼ် လွင်ႈဢုၵ်ႉၸႃႇ ပေႃႈမႄႈပီႈၼွင်ႉၵူၼ်းမိူင်း လွင်ႈတိုၵ်းႁႆႈလွၵ်းၼႃးလႄႈ ႁိူၼ်းယေး ဢၼ်ဢမ်ႇမီးၵူၼ်းယူႇၸိူဝ်းၼၼ်ႉ သူပဵၼ်ၵူၼ်းတူၺ်းထိုင်ပၼ်ႁႃႉၼႆ ၶႃႈၶႂ်ႈထၢမ်ၸိူင်ႉၼႆၵေႃႈ ဢၼ်ၵဝ်ၶႃႈဢမ်ႇလႆႈသႄႉၶႃႈလူးၼႄႇ။ လွင်ႈတႄႉ သူၸဝ်ႈလၢတ်ႈမႃးၸိူဝ်းၼၼ်ႉၶႃႈလူး။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄး ဝၢၼ်ႈတီႈႁၢမ်း ၵျွင်းတီႈပၢင်ႇ ဢၼ်ဝၢၼ်ႈတိုၵ်ႉမီးၵူၼ်းယူႇၼၼ်ႉၵေႃႈ ပဵၼ်လုၵ်ႈမေးၸုမ်းသိုၵ်း PDF ဢမ်ႇၼၼ် ၼႃႈတီႈသိုၵ်းလွႆ TNLA ၵုမ်းၵမ်ၸိူဝ်းၼၼ်ႉၵေႃႈ လုၵ်ႈလၢင်းၼၢင်းမေးၶဝ် မိူဝ်းယူႇဝႆႉႁိူၼ်းတႆး တီႈဢၼ်ပဵၼ်ဝၢၼ်ႈႁၢမ်းၸိူဝ်းၼၼ်ႉ တွင်ႈသူသမ်ႉႁႄႉၵင်ႈပၼ်သင်လႆႈ။ တွင်ႈသူသမ်ႉဢဝ်လွင်ႈတၢင်းႁူမ်ႇလူမ်ႈပၼ် ႁိူၼ်းယေးဢုၵ်ႉၸႃႇပႅတ်ႈၸေးပိူၼ်ႈ ဢၼ်ၵိုတ်းဝႆႉတၢင်းလင်ၼၼ်ႉ။ ဝၢၼ်ႈႁၢမ်းၼၼ်ႉ ယွၼ်ႉၽႂ် ယွၼ်ႉၵူၼ်းဢွၵ်းဢေႃတိုၼ်ႈလႄႈ ဢမ်ႇမီးပၢႆးဝူၼ်ႉၵၢၼ်မိူင်း ဢမ်ႇမီးပၢႆးဝူၼ်ႉၵၢၼ်သိုၵ်းလႄႈ ၸင်ႇလႆႈဝႃႈ ပဵၼ်ဢွၵ်းဢေႃဢၼ်တိုၼ်ႈ ဢမ်ႇပူၼ်ႉတႃတိၼ်လႆႈၶႃႈ။ ပေႃးၶႃႈႁဝ်းလၢတ်ႈမႃးၸိူင်ႉၼႆ သူၸဝ်ႈၵေႃႈ သမ်ႉတေၽိတ်းၸႂ်ထႅင်ႈ။ ဢၼ်ၵဝ်ၶႃႈယုမ်ႇယမ် ဢၼ်ၵဝ်ၶႃႈလီပၼ်ႁႅင်းၸႂ်သူၸဝ်ႈၼႆႉ မီးပၢင်ပွႆးဢၼ်လဵဝ် ဢၼ်သူၸဝ်ႈလူဝ်ႇလႆႈၵဵပ်းၶွၼ်ႇၼၼ်ႉ။ ပၢင်ပွႆးသၢင်ႇလွင်းၼႆႉ သူၸဝ်ႈတိုၼ်းတေလႆႈ လူဝ်ႇလႆႈၵဵပ်းၶွၼ်ႇၼမ်ၼမ်ၵွၼ်ႇၼေႃႈ။ ဢၼ်ၼႆႉၵေႃႈ ၶႃႈပၼ်ႁႅင်းၶႃႈၼႃႇ။ လွင်ႈပွႆးသၢင်ႇလွင်းၼႆႉ တႆးႁဝ်းၼႆႉ ပႆႇႁူႉတီႈပွင်ႇ တဵမ်ၵူၼ်းထဝ်ႈၵူၼ်းၼုမ်ႇဢွၼ်ၵၼ် ဢဝ်ၼႆႉပဵၼ်လွင်ႈၼႆႉ ႁဵတ်းၵႂႃႇ ႁဵတ်းၵႂႃႇ ၵွပ်ႈပိူဝ်ႈဝႃႈ မၢၼ်ႈၵူဝ် ၵလႃး ဢွပ်ႇဢၢပ်ႈပၼ်မၢၼ်ႈ မၢၼ်ႈၶိုၼ်ႈမႃး မွပ်ႈဢၢပ်ႈပၼ်တႆး တႆးသမ်ႉၵူဝ်မၼ်းႁၢႆၵမ်းၼႆႉ တႆးႁဝ်းၶႃႈဢွၼ်ၵၼ်ႁဵတ်း။ သူပဵၼ်သိုၵ်းၶူဝ်းၶဵဝ် ဢၼ်ဝႃႈၵႂႃႇၵဵပ်းၶွၼ်ႇပွႆးသၢင်ႇလွင်းၼၼ်ႉ ၵဝ်ၶႃႈယုၵ်ႉယွင်ႈပၼ်ႁႅင်းသူၶႃႈလွင်ႈၼႆႉ။ ၵူၺ်းၵႃႈ လိူဝ်သေၼၼ်ႉ ဢမ်ႇမီးသင် လွင်ႈဢၼ်တေလီၵမ်ႉထႅမ်ပၼ်ႁႅင်းသိုၵ်းၶူဝ်းၶဵဝ်ၶႃႈ။ ဢၼ်တီႈၵဝ်ၶႃႈလၢတ်ႈၵႂႃႇၸိူဝ်းၼၼ်ႉၼႆႉ သူၸဝ်ႈၶိုၼ်းတွပ်ႇပၼ်ၵဝ်ၶႃႈမႃးလူး။ တီႈဢၼ်ၵဝ်ၶႃႈထၢမ်ၵႂႃႇ တီႈဢၼ်ပိူၼ်ႈတေပၢႆႈထႅင်ႈတင်းၼမ် ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉ မီးထႅင်ႈလၢႆဝၢၼ်ႈ မီးထႅင်ႈလၢႆဢိူင်ႇ ၵူၺ်းၵႃႈ ပိူၼ်ႈဢမ်ႇႁတ်းလၢတ်ႈသူဢေႃႈ။ တေၵႂႃႇယူႇတီႈၼၼ်ႈ တေၵႂႃႇယူႇတီႈၼႆႈ ၼႃႇ တေၵႂႃႇယူႇတီႈၼၼ်ႈ တေၵႂႃႇယူႇတီႈၼႆႈ ၵူၼ်းမိူင်းၵပ်းသိုပ်ႇၵၼ်ၵူၺ်း ပိူၼ်ႈတေဢမ်ႇပၼ်သူႁူႉ။ ၼိုင်ႈ ပေႃးသူႁူႉ တေဢမ်ႇပၼ်ပိူၼ်ႈပၢႆႈ တေဢမ်ႇလႆႈၵဵပ်းၶွၼ်ႇ တေဢမ်ႇလႆႈယွၼ်းငိုၼ်း တေဢမ်ႇလႆႈၵိၼ်ၶဝ်ႈ ၸႃႉၵႂႃႇၸိူဝ်းၼႆႉ။ ၵဝ်ၶႃႈၶႂ်ႈထၢမ်ဢၢႆႈၵေႃႉဢၼ်ဝႃႈ ႁဝ်းဢမ်ႇတွၼ်ႉၵဵပ်းၶွၼ်ႇယွၼ်းၵိၼ်ၶဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်းသေပွၵ်ႈမႃးၼၼ်ႉ ဢၼ်တီႈၵဵပ်းၶွၼ်ႇ သူၼ် ႁႆႈ ၼႃး ႁိူၼ်း ယဝ်ႉၵေႃႈ ဢဝ်သလၢင်းႁိူၼ်းၵူၼ်း ၼိုင်ႈၵူၼ်း ဢၼ်တီႈၵႂႃႇႁဵတ်းၵၢၼ်တၢင်ႇဝၢၼ်ႈတၢင်ႇမိူင်း ႁႂ်ႈသႂ်ႇဝၼ်းၼိုင်ႈလိူၼ် 150,000 ၼၼ်ႉ တႃမႂ်းမွတ်ႇႁႃႉ ဢမ်ႇၼၼ်ၵေႃႈ တႃမႂ်းမီးမွၼ်းႁႃႉ ၶႂ်ႈထၢမ်ၸိူင်ႉၼႆ ႁႃႉ။ ဢၼ်တီႈမိူဝ်ႈၶဝ်ၺွပ်းၵူၼ်းထဝ်ႈ သူယႃႈၵႂႃႇတီႈၸႄႈဝဵင်းၵေးသီးၼၼ်ႉၵေႃႈ တႃမႂ်းမီးမွၼ်းၼႆႉ ၶဝ်မတ်ႉၵႂႃႇ ဢသၢၵ်ႈမၼ်းသူယႃႈၼၼ်ႉ ၼမ်လိူဝ်သေဢသၢၵ်ႈမႂ်းယဝ်ႉ။ မႂ်းဢၼ်တီႈဢၢႆႈၵေႃႉႁႅမ်တၢႆၼၼ်ႉ ဢၢႆႈၵေႃႉဢၼ်ႁႅမ်တၢႆၼၼ်ႉၶႃႈၼႃႇ ပိူၼ်ႈႁႅမ်မၼ်းတၢႆၵေႃႈ ဝူတ်ႈမၼ်းတွပ်ႇ ဝူတ်ႈမၼ်းတႅၼ်းၶိုၼ်းၼၼ်ႉ ဢၼ်ၼၼ်ႉႁႅင်းမႂ်းဢမ်ႇႁတ်းဢွၵ်ႇမႃးတွပ်ႇလၢတ်ႈၼႄၵဝ်ၶိုၼ်းလႆႈ ဢၼ်ၼႆႉၶႃႈၼႃႇ။ ပေႃးသူၶႂ်ႈလႆႈလွင်ႈၽွမ်ႉႁူမ်ႈ ႁဵတ်းၵႂႃႇၶႃႈ။ လွင်ႈၽွမ်ႉႁူမ်ႈလႄႈလွင်ႈလီ ဢၼ်ၵဝ်ၶႃႈလၢတ်ႈၼႆႉ ဢၼ်တီႈသိုၵ်းၶူဝ်းၶဵဝ် ဢမ်ႇပႃးၸုမ်းမႂ်းႁိုဝ် ဢမ်ႇၼၼ်ၵေႃႈ ပဵၼ်ပေႃႈမႄႈပီႈၼွင်ႉၸိူဝ်ႉၶိူဝ်းလုၵ်ႈလၢင်းၵၢင်တဝ်ႈမႂ်း ယူႇၼႂ်းမုၵ်ႉၸုမ်းဢၼ်ပဵၼ်ဢၢႆႈမိူၵ်ႈဢၢႆႈတိူၵ်ႈၸိူဝ်းၼၼ်ႉႁိုဝ် ၵဝ်ဢမ်ႇႁူႉၼႃႇ။ ဢၼ်ၼၼ်ႉၵဝ်ဢမ်ႇႁူႉ။ ၵူၺ်းၵႃႈဝႃႈ ဢၼ်ၵဝ်ႁူႉႁူႉမႃးၸိူဝ်းၼႆႉ ပဵၼ်လွင်ႈတၢင်းၵႅၵ်ႉလၢႆလၢႆ ဢမ်ႇပႆႇမီး SSPP ႁဝ်းၶႃႈ ၶူဝ်းၶဵဝ်ႁဝ်းၶႃႈ ၵႂႃႇၸွႆႈထႅမ်ၵမ်ႉထႅမ် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဝႃႈၼၼ်ႉမီး။ ၶၼၢတ်ႈႁဵတ်းပွႆးသွၼ်းၼမ်ႉၵူၺ်း တင်းလႆႈမႃးၶၢၼ်းဢဝ် ပေႃႈမႄႈပီႈၼွင်ႉၵူၼ်းမိူင်း ဝၢၼ်ႈတေႃႇဝၢၼ်ႈ ဢိူင်ႇတေႃႇဢိူင်ႇ ၵႂႃႇထႅင်ႈၼႆႉ မၼ်းတိုၵ်ႉတီႈၼႆႈယဝ်ႉၶႃႈ။ ပၢင်ပွႆးဢမ်ႇမီးၽႂ်ၶႂ်ႈၵႂႃႇၶဝ်ႈၶႃႈၼႃႇ။ မၼ်းပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈထၢမ်ၵႂႃႇၸိူင်ႉၼႆ သမ်ႉၽိတ်းၸႂ်ၶဝ် လွင်ႈတၢင်းၸိူဝ်းၼႆႉ ယႃႇပေၽိတ်းၸႂ်ၶႃႈ။ လွင်ႈတႄႉၼၼ်ႉ ႁဝ်းပၢႆႈဢမ်ႇပူၼ်ႉလွတ်ႈလႆႈၼႃႇ။ လွင်ႈတႄႉၼၼ်ႉ မၼ်းပၢႆႈဢမ်ႇပူၼ်ႉလႆႈၶႃႈ။ ၵွပ်ႈပိူဝ်ႈသင်လႄႈ ၶႃႈႁဝ်းၸၢႆးဝၼ်း ဢွၵ်ႇမႃးလၢတ်ႈၼႆႉ ဢၼ်ဝႃႈ မႂ်းၵိၼ်ၸၢင်ႈပိူၼ်ႈႁႃႉ ဝႃႈၼၼ်။ ၸႂ်ႈဢေႃႈ ၵဝ်မႃးယူႇမိူင်းထႆး ၵဝ်ၵိၼ်ၸၢင်ႈပိူၼ်ႈ၊ ပေႃးၵဝ်ဢမ်ႇၵိၼ်ၸၢင်ႈပိူၼ်ႈ ၵဝ်ဢမ်ႇမီး တိုၵ်ႉၶႆႈလွၵ်းၼႃးလူး မိူင်းထႆး၊ ၵဝ်ဢမ်ႇၸႂ်ႈၵူၼ်းထႆးလူး၊ ၵဝ်ပဵၼ်တႆးဢေႃႈ။ ဢၼ်ၼႆႉ ၸွင်ႇမႂ်းႁူႉတီႈပွင်ႇမၼ်းၼႆႉ။ ပဵၼ်တႆးၼႆႉ ဢၼ်တႃႇတေမႃးႁဵတ်းပေႃႈလဵင်ႉပိူၼ်ႈၼႆႉ ယၢပ်ႇၶႃႈ။ ၵူၺ်းၵႃႈ ၵဝ်ၶႃႈဢမ်ႇႁဵတ်း။ မႂ်းၵေႃႈတေႁူႉယူႇဝႃႈ မႂ်းယူႇမိူင်းတႆးၼၼ်ႉ မၼ်းပဵၼ်ၶီႈၶႃႈၸုမ်းလႂ် လႄႈ ႁဵတ်းၸွမ်းၶီႈၶႃႈ ႁဵတ်းၸွမ်းၶေႃႈၸီႉသင်ႇၽႂ် ဢၼ်ဝႃႈၼၼ်ႉ မႂ်းၵေႃႈလီႁူႉယူႇ။ ၵူၺ်းၵႃႈ ဢၼ်မႂ်းၶႂ်ႈမႃးတႅပ်းလိၼ်ႉၵႆႇၵဝ်ၼႆႉ မႂ်းလၢတ်ႈတီႈယူႇမႂ်းႁေ မႂ်းၶႂ်ႈၶဝ်ႈမႃးႁႃၵေႃႈ ဢမ်ႇမီးၵႃႈလူတ်ႉၵေႃႈ တေၸၢႆႇပၼ်မႂ်းၼႃႇ။ ပေႃးၵဝ်မိူဝ်းတၢင်းပုၼ်ႉ မၼ်းတေပဵၼ်မႃၽုင်ဢႃႈ။ ပေႃးမိူဝ်းမႃးတၢင်းၼႆႉတႄႉ ၵဝ်တူဝ်တေႃႇတူဝ်တင်းမႂ်းၼႃႇ။ ႁၢႆႉတႄႉၵေႃႈဢမ်ႇႁၢႆႉ၊ ၵူၺ်းၵႃႈ ၶႂ်ႈၸၢမ်းတူၺ်းၵႂႃႇၶဝ်ၼႃႇ။ မႂ်းၵေႃႈမီးလိူတ်ႈ ၵဝ်ၵေႃႈမီးလိူတ်ႈ တေၵူဝ်သင်ၵၼ်ၶႃႈလႃႇ။ တူဝ်တေႃႇတူဝ် ၵေႃႉတေႃႇၵေႃႉ မိုဝ်းတေႃႇမိုဝ်း။ တၢင်းမိူင်းထႆးၼႆႉ ပိူၼ်ႈပၼ်ယိပ်းၵွင်ႈ၊ ပေႃးတႆးႁဝ်းၼႆႉၼႃႇ ပိူၼ်ႈပၼ်ယိပ်းမိုဝ်းတေႃႇမိုဝ်းဢေႈၼႃႇ။ မႃးဝၢင်းၵၼ်လႄႈ ၵေႃႉတေႃႇၵေႃႉ၊ ယႃႇပေၸႂ်ႉဢႃႇၼႃႇမၢၵ်ႇၵွင်ႈ၊ ယႃႇပေၸႂ်ႉဢႃႇၼႃႇမႃၽုင် ႁဵတ်းမိူၵ်ႈတေႃႇပိူၼ်ႈ၊ ၵမ်ၵွင်ႈႁႂ်ႈပေႉၵိၼ်ၵူၼ်းမိူင်း မီးလွင်ႈသင်ဢႃႈ။ ၶႂ်ႈထၢမ်ၸိူင်ႉၼႆဢႃႈၼႃႇ။ လွင်ႈတၢင်းဢၼ်ၼႆႉ ၶႃႈႁဝ်းတွပ်ႇပၼ်တႅတ်ႈတေႃးၶႃႈၼႃႇ။ ယဝ်ႉၵေႃႈ ဢၼ်ၵဵပ်း မိူဝ်ႈလဵဝ်ၼႆႉ တိုၵ်ႉတေၶတ်းၸႂ်ၵဵပ်းၶွၼ်ႇ တိုၵ်ႉႁႆႈလွၵ်းၼႃး ၵဵပ်း 1 ဢေႇၵ ၵႃႈႁိုဝ် ၽႂ်ႁဵတ်းဢီႈသင် သူၼ်ၶဝ်ႈၵၢပ်ႇ သူၼ်ထူဝ်ႇလိၼ် ဢၼ်ၼႆႉ လႆႈၵႃႈႁိုဝ်ၼႆ တေလႆႈသၢင်ႈၶွၼ်ႇပၼ် တင်းမူတ်းတင်းသဵင်ႈ။ ဢၼ်တေဢမ်ႇလႆႈသၢင်ႈၼႆႉ ၶႃႈႁဝ်းဝူၼ်ႉတူၺ်း တေဢမ်ႇမီးသင်ဢေႃႈၶႃႈ၊ တေဢမ်ႇမီးသင်ဢေႃႈ။ ဢၼ် SSPP ၶူဝ်းၶဵဝ်ၶဝ်ႁဵတ်းမိူဝ်ႈလဵဝ်ၼႆႉ မၼ်းလိူဝ်သေမႃၼၼ်ႉၶႃႈ။ မႃၽႂ်လဵင်ႉလၢႆတူဝ်ၵေႃႈ တိုၼ်းတေလႆႈသႂ်ႇၶွၼ်ႇလၢႆတူဝ်၊ မႃၽႂ်ႁဝ်ႇႁႅင်းၼႆ ၸွင်ႇတေၺႃးတၢမ်ႇထႅင်ႈၵွၼ်ႇ ပႂ်ႉတူၺ်းထႅင်ႈၶႃႈ။ ထႅင်ႈဢိတ်းၼႆႉ မီးႁိုဝ်ဢမ်ႇမီးၼႆ ပႂ်ႉတူၺ်းၶႃႈၼႃႈ။ ဢၼ်ၼႆႉၶႃႈ ဢေႃႈၶႃႈ မၢၼ်ႈၸုမ်းၼႆႉ ၵဝ်ၶႃႈတေဢမ်ႇႁူႉၶႃႈၼေႃႈ။ မၢၼ်ႈမိၼ်းဢွင်ႇလၢႆႇ ပွႆႇပၼ်ၶိုၼ်း ၵူၼ်းတူၵ်းၶွၵ်ႈ ၼႂ်းမိူင်းမၢၼ်ႈၼၼ်ႉ တႃႇ 4000 ပၢႆ ဢမ်ႇဝႃႈယိင်း ဢမ်ႇဝႃႈၸၢႆး ဢမ်ႇဝႃႈၵူၼ်းႁဵတ်းၵၢၼ်မိူင်း လႄႈ ၸုမ်းပႃႇတီႇၵၢၼ်မိူင်းၸိူဝ်းၼၼ်ႉ ပွႆႇပၼ်။ မိူၼ်ၸိူင်ႉၼင်ႇ ၼၢင်းဢွင်ႇသၢၼ်းသုၵျီႇၵေႃႈ တေလႆႈလူတ်းယွၼ်ႇ လႄႈ လႆႈပွႆႇတူဝ်ဢွၵ်ႇမႃး။ မိူၼ်ၸိူင်ႉၼင်ႇ ၸွမ်ၸိုင်ႈၵေႃႉၵဝ်ႇ ၵေႃႈလႆႈပွႆႇဢွၵ်ႇမႃးပၼ်။ ၸိူဝ်းၼႆႉလႄႈ ၽႅၼ်ၵၢၼ်မၢၼ်ႈၼၼ်ႉ တေလႅၵ်ႈလၢႆႈၸိူင်ႉႁိုဝ် တေဝႅၼ်ၵႂႃႇၸိူင်ႉႁိုဝ် တေၵျွၵ်းၵႂႃႇၸိူင်ႉႁိုဝ် ဢၼ်ဝႃႈၼၼ်ႉ ၸုမ်းသိုၵ်းလုၵ်ႉၽိုၼ်ႉ ၵူႈၸုမ်းၸုမ်း တေလႆႈပႂ်ႉပၵ်းတႃ ၸွမ်းတူၺ်းလွင်ႈတၢင်းႁဵတ်းတၢင်းသၢင်ႈ ၼႂ်းၸိူဝ်ႉၸၢတ်ႈၵၢၼ်မၢၼ်ႈၶဝ် ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ၶႂ်ႈတိုၵ်းသူၼ်းဝႃႈ ၼႂ်းမုၵ်ႉၸုမ်းတႆး ၸုမ်းသိုၵ်းတႆးႁဝ်းၶႃႈ ဢမ်ႇဝႃႈၸုမ်းလႂ် ဢမ်ႇဝႃႈၸုမ်းၶူဝ်းၶဵဝ် ဢမ်ႇဝႃႈၸုမ်းၶူဝ်းလၢႆး ၼႂ်းဝၼ်းမိူဝ်ႈၼႆႉ လွင်ႈဢၼ်ယုၵ်ႉယွင်ႈဢဝ်ၵုင်ႇမုၼ် ၸွမ်သိုၵ်းမိၼ်းဢွင်ႇလၢႆႇ ဢၼ်ဝႃႈၼၼ်ႉ ၵဝ်ၶႃႈဢမ်ႇၶႂ်ႈႁၼ် ၵဝ်ၶႃႈဢမ်ႇၶႂ်ႈယိၼ်း လွင်ႈယုၵ်ႉယွင်ႈဢဝ်ၵုင်ႇမုၼ်မၼ်း။ ၵွပ်ႈပိူဝ်ႈသင်လႄႈ ၼႂ်းမိူင်းတႆးႁဝ်း ၵူၼ်းမိူင်းတႆးႁဝ်း လႆႈသုမ်းဢသၢၵ်ႈၸၢႆႇၸႂ် ယွၼ်ႉၸုမ်းသိုၵ်းမိူၵ်ႈမၢၼ်ႈ လႆႈမႃးပီယၢဝ်းၶၢဝ်းႁိုင်ယဝ်ႉ။ ႁဝ်းတေၵႂႃႇယုၵ်ႉယွင်ႈ ဢၼ်မၼ်းပဵၼ်ၶုၼ်မိူၵ်ႈ ဢၼ်မၼ်းပဵၼ်ၽူႈမိူၵ်ႈမႆႈလူင် တေႃႇၸၢဝ်းၶိူဝ်းႁဝ်း ဢမ်ႇဝႃႈၸၢဝ်းၶိူဝ်းလႂ် ၼႂ်းမိူင်းႁူမ်ႈတုမ်ၼႆႉ မီးၸၢဝ်းၶိူဝ်းဢၼ်ဢွၼ်ႇၼၼ်ႉၵူၺ်း ၶဝ်ဢမ်ႇပေႉၵိၼ်။ ၸၢဝ်းၶိူဝ်းလွႆ ၸၢဝ်းၶိူဝ်းပလွင်ႇ ဢၼ်ဝႃႈၼႆႉ မိူၼ်ၸိူင်ႉၼင်ႇ လႃးႁူႇ ဢီႇၵေႃႇ လီႇသေႃး ဝႃႉ ၶဝ်ၸိူဝ်းၼႆႉ သိုၵ်းမၢၼ်ႈဢမ်ႇယၢမ်ႈပေႉၵိၼ်ၵဝ်သေပွၵ်ႈ။ ဢၼ်ပေႉၵိၼ်လႄႈ ႁေႃႈလိုပ်ႈတႄႉတႄႉဝႃႈဝႃႈၼၼ်ႉ တေမီးတႆးၼႆႉၵူၺ်း။ ၵွပ်ႈသင်လႄႈ တႆးႁဝ်းသမ်ႉ တေၵႂႃႇယုၵ်ႉယွင်ႈဢဝ် ၽူႈၶုၼ်မိူၵ်ႈၼႆႉဝႃႈ ပဵၼ်ဢၼ်လီၼႆ ၵဝ်ၶႃႈဢမ်ႇၶႂ်ႈႁၼ်သေဢိတ်း။ ယဝ်ႉၵေႃႈ ယွၼ်းသူးယႃႇႁႂ်ႈလႆႈႁၼ်ၶႃႈၼႃႈ။ ဢၼ်လွင်ႈၽႅၼ်ၵၢၼ်ၶဝ်ႁဵတ်းၼႆႉ ဢၼ်ၵဝ်ၶႃႈယၢမ်ႈလၢတ်ႈမႃးယူႇၶႃႈၼႃႈ။ လဝ်ႈတႄႉ မၼ်းပဵၼ်လဝ်ႈဢုမ်လဵဝ်ၵၼ်ဢေႃႈ။ ၵူၺ်းၵႃႈ ၵူၼ်းတၵ်းသႂ်ႇမၼ်းၼၼ်ႉ ပဵၼ်သွင်ၵေႃႉ၊ ၵူၼ်းတၵ်းသႂ်ႇတဝ်ႈၶိုၼ်းၼၼ်ႉ သမ်ႉပဵၼ်သွင်ၵေႃႉ။ တဝ်ႈဢၼ်ၶဝ်ဢဝ်မႃးၼၼ်ႉၵေႃႈ ပဵၼ်မိၵ်ႈမၢႆၵေႃႉဢၼ်လႄႈ မၼ်းပွင်ႇဝႃႈ လဝ်ႈၼႂ်းတဝ်ႈၼၼ်ႉ ၼမ်ႉမၼ်းတႄႉပဵၼ်ဢုမ်လဵဝ်ဢေႃႈ။ ၵူၺ်းၵႃႈ မိၵ်ႈမၢႆမၼ်းသမ်ႉပဵၼ်သွင်ဢၼ်ၼၼ်ႉၶႃႈၼႃႈ။ ဢၼ်ၼၼ်ႉလႄႈ ၵႂႃႇလွၵ်ႇၶၢႆပၼ်ၵူၼ်းဢၼ်ဢမ်ႇႁူႉၼၼ်ႉႁေဝႃႈ လဝ်ႈဢၼ်ၼႆႉ လဝ်ႈဢၼ်ၼၼ်ႉဢိူဝ်ႈ ၸိုဝ်ႈဢၼ်ၼႆႉဢိူဝ်ႈ ၵႃႈၶၼ်ယႂ်ႇ တီႈတႄႉတႄႉမၼ်းၼၼ်ႉ လဝ်ႈၼႂ်းဢုမ်ၼၼ်ႉ မၼ်းပဵၼ်လဝ်ႈဢၼ်လဵဝ် ၵႂႃႇၵိၼ်ၵေႃႈ မၼ်းတိုၼ်း ၼမ်ႉၵိၼ်မၼ်းၵေႃႈ တိုၼ်းမိူၼ်ၵၼ်။ တင်းဢၼ်ၽၢႆႇၼိုင်ႈ ဢဝ်မိၵ်ႈမၢႆဢၼ်ၼိုင်ႈ ၽၢႆႇၼိုင်ႈ ပဵၼ်ထႅင်ႈမိၵ်ႈမၢႆထႅင်ႈဢၼ်ၼိုင်ႈ ႁဝ်းၵႂႃႇသိုဝ်ႉၵိၼ် ၵႃႈၶၼ်မၼ်းၵေႃႈ တေတၢင်ႇၵၼ်ဢိတ်းဢွတ်း ၸိူင်ႉၼၼ်ၼႆ။ ၼႂ်းၽႅၼ်ၵၢၼ်မၢၼ်ႈၼၼ်ႉ မၼ်းပဵၼ်မႃးၸိူင်ႉၼႆတႃႇသေႇၶႃႈ။ ၵူၺ်းၵႃႈ ၽူႈဢွၼ်ႁူဝ်ပၢႆးဝူၼ်ႉတႆးႁဝ်းၶႃႈ ဢမ်ႇဝူၼ်ႉလႆႈႁႃႉၼႆ ဢမ်ႇၸႂ်ႈၶႃႈ လွင်ႈၼႆႉ။ ၽူႈလူင်ႉလႅၼ်ႇၵၢၼ်မိူင်း မိူင်းတႆးႁဝ်းၶႃႈ ၼမ်တႄႉတႄႉ။ ၵူၺ်းၵႃႈ ႁဵတ်းသင်လႄႈ သမ်ႉယွမ်းပဵၼ်ၶီႈၶႃႈမၢၼ်ႈမႃး တေႃႇထိုင်ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈဢမ်ႇႁူႉ။ ၵၢၼ်တိုၵ်းသူၼ်းၵူၼ်းမိူင်း ႁႂ်ႈႁဵတ်းသိုၵ်း ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ ၵူၼ်းမိူင်းၼႆႉ ဢမ်ႇၵမ်ႉထႅမ်ၶႃႈ တပ်ႉသိုၵ်း။ ၵူၼ်းမိူင်းၵမ်ႉထႅမ်တပ်ႉသိုၵ်းဢေႃႈ။ ၵူၺ်းၵႃႈ တပ်ႉသိုၵ်းၼႆႉ ဢမ်ႇယၢမ်ႈ ပႆႇယၢမ်ႈၵမ်ႉထႅမ် ၸွႆႈလိူဝ်ပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈၵူၼ်းမိူင်း လွတ်ႈလွတ်ႈလႅဝ်းလႅဝ်းလႄႈ ဢမ်ႇလႆႈတူပ်းတၢင်းယၢပ်ႇၽိုတ်ႇၼၼ်ႉ ပႆႇမီးသေပၢၼ်။ ဢၼ်တီႈလႆႈႁၼ်မႃး ပၢၼ်ၸဝ်ႈယွတ်ႈသိုၵ်းၼႆႉ ၵူၼ်းမိူင်းပဵၼ်ဢၼ်ယုမ်ႉယႂ်ႇၸူမ်းလူင်တႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ႁဵတ်းသင်လႄႈ မိူင်းတႆးပွတ်းႁွင်ႇ ၸင်ႇလႆႈၽွတ်ႈၶိုၼ်ႈမႃးပဵၼ် မုၵ်ႉၸုမ်း FPNCC ႁေ တႃႇတေယႃႉပႅတ်ႈမိူင်းတႆးႁဝ်းၶႃႈ တႃႇတေယႃႉပႅတ်ႈၵူၼ်းၶိူဝ်းတႆးႁဝ်းၶႃႈ တေၵႂႃႇ ယၢပ်ႇမႃးယၢပ်ႇၼၼ်ႉ တဵမ်မိူဝ်ႈၸဝ်ႈယွတ်ႈသိုၵ်း ႁွတ်ႈထိုင်မိူင်းမၢဝ်း လႄႈ လႆႈႁဵတ်းပၢင်ၵုမ်လူင် တီႈမိူင်းမၢဝ်းၼၼ်ႉသေ ၶႄႇဢမ်ႇၵျိူၵ်ႈဢၼ်ၼႆႉလႄႈ ပွႆးပီမႂ်ႇသွၼ်းၼမ်ႉတႆးၵေႃႈ ၶႄႇၶဝ်သင်ႇႁႂ်ႈလူတ်းၸွမ်ပိဝ်ပႅတ်ႈၵမ်းသိုဝ်ႈ တွင်ႈႁၼ်ၶႃႈၼႄႈ။ ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ်ပိူၼ်ႈ ႁဝ်းတေၵႂႃႇယုၵ်ႉယွင်ႈၼၼ်ႉ မၼ်းလီ။ သင်ဝႃႈပဵၼ်မိူင်းၵွၼ်းၶေႃတႄႉၵေႃႈ ဢမ်ႇဝႃႈၶႃႈၼေႃႈ။ မိူဝ်ႈလဵဝ်ၼႆႉ မၢၼ်ႈၼႆႉ မၼ်းပဵၼ်ၽူႈၶဵၼ်လူင်ႁဝ်းၶႃႈ။ ပေႃးၶႃႈလၢတ်ႈၸိူင်ႉၼႆၵေႃႈ တေပဵၼ်ၸိူင်ႉၼႆၶႃႈၼႃႈ။ သိုပ်ႇ NUG သိုပ်ႇမၵ်းမၼ်ႈ ဢူးဝိၼ်းမိၼ်ႉ ပဵၼ်ၸွမ်ၸိုင်ႈမိူင်းႁူမ်ႈတုမ်။ ဝၼ်းထီႉ 18 4 လိူၼ် ပီ 2026 မိူဝ်ႈၼႂ်းဝၼ်းထီႉ 17 4 လိူၼ် ပီ 2026 ဝၼ်းသွၼ်းၼမ်ႉ သိုၵ်းမၢၼ်ႈယိုတ်းမိူင်း ပွႆႇၵူၼ်းတူၵ်းၶွၵ်ႈၵၢၼ်မိူင်း လႄႈ ၵူၼ်းတူၵ်းၶွၵ်ႈ ယွၼ်ႉတၢင်းၽိတ်း တၢင်ႇလွင်ႈတၢင်း တင်းသဵင်ႈ မီးယူႇ 6000 ၵေႃႉပၢႆ။ ဢူးဝိၼ်းမိၼ်ႉ ၸွမ်ၸိုင်ႈမိူင်းႁူမ်ႈတုမ် ဢၼ်သိုၵ်းမၢၼ်ႈ တီႉၺွပ်းယႅတ်ႈသႂ်ႇၶွၵ်ႈၶင်ဝႆႉ တင်းတေႃႇဢွင်ႇသၢၼ်းသုၵျီႇ ၽွင်းပီ 2021 မိူဝ်ႈမိၼ်းဢွင်ႇလၢႆႇ ယိုတ်းဢဝ်ဢႃႇၼႃႇၸိုင်ႈမိူင်းၼၼ်ႉၵေႃႈ ဢွၵ်ႇမႃးၶိုၼ်းယဝ်ႉ ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ်ပိူၼ်ႈၵူၺ်းၼႃႇ။ ဢၼ်တီႈၶဝ်ၵႂႃႇယူႇၼႂ်းၶွၵ်ႈၼၼ်ႉၵေႃႈ ဢမ်ႇၸႂ်ႈဝႃႈ ၶဝ်လႆႈတုၵ်ႉၶ ၶဝ်လႆႈယၢပ်ႇၽိုတ်ႇ ဢမ်ႇၸႂ်ႈၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၶဝ်ႁဵတ်း ပိၼ်ႇပၢႆႇလႅၵ်ႈလၢႆႈ ၼင်ႇႁိုဝ်တေၵုမ်းၵမ်လႆႈ ၼႂ်းမိူင်းႁူမ်ႈတုမ် တႃႇတေလႆႈလွၵ်းလၢႆး ပၢႆးမၢၵ်ႈမီးလႄႈ ၵပ်းသိုပ်ႇၼွၵ်ႈမိူင်း ဢၼ်ပဵၼ်ၸႂ်ၶဝ် ဢၼ်ပဵၼ်ၸိူင်ႉၼင်ႇ ၶွမ်ႇမိဝ်ႇၼိတ်ႉႁိုဝ် မိူၼ်ၸိူင်ႉၼင်ႇ ၶႄႇႁိုဝ် ၸႃႉၵႂႃႇၸိူဝ်းၼႆႉ မၼ်းတေပဵၼ်မႃးၸိူင်ႉၼႆၶႃႈၼႃႇ။ ပေႃးဝႃႈမၼ်းပဵၼ်မႃးၸိူင်ႉၼႆယဝ်ႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆး လီလႆႈၽၢင်ႉၵၼ်တႄႉတႄႉၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးႁဝ်းၶႃႈ ဢမ်ႇၽၢင်ႉယူႇၽၢင်ႉၵိၼ် ပေႃးႁဝ်းၶႃႈ ဢမ်ႇတူၺ်းတၢင်းၵႂႃႇတၢင်းပႆ လွင်ႈတၢင်းၸိူဝ်းၼႆႉ မၼ်းတေပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇ ပုၼ်ႈတႃႇၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်းၶႃႈၼၼ်ႉ ၵမ်းသိုဝ်ႈၶႃႈ။ ႁဝ်းတူၵ်းသုမ်းမႃး မိူင်းတႆးပွတ်းႁွင်ႇ ယႃႇႁႂ်ႈပွင်ႇထိုင် မိူင်းတႆးပွတ်းၸၢၼ်းထႅင်ႈၼၼ်ႉ ၶႂ်ႈၽၢၵ်ႇထိုင်ၶူဝ်းၶဵဝ် ႁႂ်ႈပွင်ႇၸႂ် ယႃႇပေဢဝ်ၵူၼ်းၶဵဝ်ႈဝၢင်ႇ သႂ်ႇၶဵဝ်ႈတူႉၶဵဝ်ႈပွမ်ၸိူဝ်းၼၼ်ႉ မႃးႁဵတ်းၶုၼ်ၼႂ်းမိူင်းႁူမ်ႈတုမ်ၼၼ်ႉ ၼႂ်းမိူင်းတႆးၼၼ်ႉၶႃႈ။ ယႃႇပေႁႂ်ႈလႆႈပဵၼ်ၵူၼ်းၶဵဝ်ႈတူႉၶဵဝ်ႈပွမ်ၼၼ်ႉ မႃးဢွၼ်ႁူဝ်ထူဝ်းၼႃႈ ၵူၼ်းလႅတ်းၵူၼ်းသႅဝ်း ၼႂ်းမုၵ်ႉၸုမ်း SSPP ႁဝ်းၶႃႈၼၼ်ႉသေၵမ်း။ ႁႂ်ႈဢဝ်ၵူၼ်းလႅတ်းၵူၼ်းသႅဝ်း ၵူၼ်းဢွင်ႇပွႆႉဢွင်ႇၵျွင်းၶဝ် မီးပၢႆးဝူၼ်ႉတၢင်းလႅတ်းသႅဝ်း ဢၼ်ၵႂၢင်ႈၵႆၼၼ်ႉ ၶိုၼ်ႈမႃးႁဵတ်းၶုၼ်ၶိုၼ်း ၼႂ်းၵူၼ်းလူင်မုၵ်ႉၸုမ်း SSPP ၼၼ်ႉ ဢၼ်ၵဝ်ႇၸိူဝ်းၼၼ်ႉ ႁႂ်ႈပဵၼ်ပႆလႅၵ်ႈလၢႆႈပႅတ်ႈတင်းမူတ်းၼႆ တေမီးၽွၼ်းလီပုၼ်ႈတႃႇတႆးႁဝ်းၶႃႈ တင်းမူတ်းတင်းသဵင်ႈၶႃႈ။ ၸႃႉဢၼ်သႂ်ႇၶဵဝ်ႈတူႉၶဵဝ်ႈပွမ် သၵ်းၶွၼ်ႉတဝ်ႉၸိူဝ်းၼၼ်ႉ ဢဝ်မႃးႁဵတ်းသင်ၶႃႈ။ ဢဝ်မႃးၸႂ်ႉဢႃႇၼႃႇ တႃႇတေႁႃၵိၼ်လဵင်ႉတွင်ႉ လႄႈ ၼႃႈႁိူၼ်းမၼ်းၵူၺ်းၶႃႈ။ ဢမ်ႇမီးသင် ပၢႆးမၢၵ်ႈမီးၶဝ်ၸိူဝ်းၼႆႉ ဢမ်ႇမီးသင်တႃႇတေႁဵတ်းၵိၼ်ၶႃႈၼႃႇ။ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၶႃႈ။ မီးၶၢဝ်ႇဢွၵ်ႇမႃးဝႃႈ သိုၵ်းၵူဝ်းၵၢင်ႉလႄႈ သိုၵ်းမၢၼ်ႈ တေႁူမ်ႈၵၼ်လေႃႇတိုၵ်းသိမ်းဢဝ် ဝဵင်းၼမ်ႉတူႈ ဢၼ်သိုၵ်းလွႆ TNLA ၵုမ်းၵမ်ဝႆႉ။ ဝၼ်းထီႉ 18 4 လိူၼ် ပီ 2026 ၼေႃႇႁၢၼ် ၶွင်ႇသီႇသိုၵ်းမၢၼ်ႈလႄႈ တင်းတပ်ႉသိုၵ်းၵူဝ်းၵၢင်ႉ MNDAA ႁၢင်ႈႁႅၼ်းသိုၵ်း တႃႇတေပိုတ်ႇၼႃႈသိုၵ်း ၶဝ်ႈလေႃႇတိုၵ်းသိမ်းဢဝ် ဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇ ၸိုင်ႈတႆးပွတ်းႁွင်ႇ ဢၼ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ် တင်ႈတိုၵ်ႉၵုမ်းၵမ်ဝႆႉယူႇၼၼ်ႉၼႆ လႅင်ႈၶၢဝ်ႇၼႂ်းၸိုင်ႈတႆးပွတ်းႁွင်ႇ လၢတ်ႈဝႆႉၼင်ႇၼႆ။ လႅင်ႈၶၢဝ်ႇၼႂ်းပိုၼ်ႉတီႈပွတ်းႁွင်ႇ လၢတ်ႈဝႃႈ ၶွင်ႇသီႇသိုၵ်းမၢၼ်ႈလႄႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ႁၢင်ႈႁႅၼ်းသိုၵ်း ႁူမ်ႈၵၼ် တႃႇတေထူဝ်းသိုၵ်း ၶဝ်ႈလေႃႇတိုၵ်းသိမ်းဢဝ် ၼႃႈလိၼ် ဢၼ်တပ်ႉသိုၵ်းလွႆ TNLA ၶဝ် တိုၵ်ႉၵုမ်းၵမ်ဝႆႉသေ ဢမ်ႇၵႃး တေႃႈလဵဝ် တင်းတိုၵ်ႉၶိုင်ပွင် ထႅမ်ႁႅင်းၶဝ်ႈၸူး ၼႂ်းပိုၼ်ႉတီႈယူႇ လႆႈႁူႉၸွမ်းၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ လႅင်ႈၶၢဝ်ႇၼႂ်းပိုၼ်ႉတီႈ ပွတ်းႁွင်ႇၵေႃႉၼိုင်ႈ လၢတ်ႈၼႄဝႃႈ ယၢမ်းလဵဝ်ၼႆႉ သိုၵ်းၵူဝ်းၵၢင်ႉ MNDAA ၶဝ် ႁၢင်ႈႁႅၼ်းသိုၵ်းဝႆႉ တင်းၼမ်တင်းလၢႆ မုင်ႈၼႃႈၶဝ်ႈၵႂႃႇ ဢဝ်တီႈယူႇဝႆႉ ၸွမ်းလႅၼ်ၸပ်းဝဵင်းၼမ်ႉတူႈယဝ်ႉ။ ဢၼ်ၼၼ်ႉ ပဵၼ်ငဝ်းလၢႆး ပၵ်းတႃပႂ်ႉတူၺ်း ၶဝ်မီးၽႅၼ်ၵၢၼ် ၶဝ်ႈႁဵတ်းတပ်ႉပၢင်သဝ်း ဢၼ်ႁႅင်းလူင်ၼႅၼ်ႈၼႃသေယဝ်ႉၵေႃႈ မီးလွင်ႈၽိူမ်ႉထႅမ်ႁႅင်းသိုၵ်း မီးလွင်ႈၽိူမ်ႉထႅမ်ႁႅင်းသိုၵ်းၶဝ် ၶဝ်ႈၸူး ဢမ်ႇထၢတ်ႇဢမ်ႇဝၢႆးသေ မီးၶၢဝ်ႇဢွၵ်ႇမႃးဝႃႈ သိုၵ်းၵူဝ်းၵၢင်ႉ တေၶဝ်ႈတိုၵ်းၼႂ်းလိူၼ်ၼႆႉ ၼႆၼၼ်ႉ လႆႈႁၼ်ဝႃႈ တၢင်းၼႃႈလိၼ်ၵေႃႈ သိုၵ်းၵူဝ်းၵၢင်ႉၶဝ် မီးလွင်ႈႁၢင်ႈႁႅၼ်း ၽွမ်ႉတႃႇတေတိုၵ်းယူႇယဝ်ႉ။ ပဵၼ်ႁိုဝ်လႃႇ ၵႂႃႇယုၵ်ႉယွင်ႈ မိၼ်းဢွင်ႇလၢႆႇၼႆႉ လိၵ်ႈပဵၼ်ၶၢဝ်ႇ တိုၵ်ႉယုၵ်ႉယွင်ႈဢေႃႈ။ ပဵၼ်ၸိူင်ႉႁိုဝ်လႃႇ မိၼ်းဢွင်ႇလၢႆႇ တေဢဝ်လွင်ႈတၢင်းဢၼ်ၼႆႉ တေဢဝ်လွင်ႈတၢင်းဢၼ်ဝႆႉယုၵ်ႉယွင်ႈၼၼ်ႉႁေ မႃးဢဝ်မႃးမွပ်ႈဢၢပ်ႈပၼ်ယဝ်ႉ။ ဢၼ်ၼႆႉၵေႃႈ ၽၢၵ်ႇၾၢင်ႉထိုင် ပေႃႈမႄႈပီႈၼွင်ႉၵူၼ်းမိူင်းတႆး လႄႈ ပီႈၼွင်ႉၸၢဝ်းၶိူဝ်းလွႆႁဝ်းၶႃႈ ဢၼ်ဢမ်ႇၸႂ်ႈသိုၵ်းၼၼ်ႉ ၾၢင်ႉသတိၵၼ်ယႂ်ႇယႂ်ႇၼမ်ၼမ်ၶႃႈၼႃႈ။ လွင်ႈတၢင်းၸိူဝ်းၼႆႉ ဢမ်ႇလီပႂ်ႉ ဢမ်ႇလီပႂ်ႉတူၺ်း လႄႈ လီလႆႈႁၢင်ႈႁႅၼ်း ၾၢင်ႉတူဝ်ၾၢင်ႉၶိင်းၵၼ် တႃႇတေဢဝ်ဢသၢၵ်ႈသၢႆၸႂ်လွတ်ႈၼၼ်ႉၶႃႈၼႃႈၼေႃႈ။ ဢၼ်ၼႆႉၵေႃႈ တေၽၢၵ်ႇၾၢင်ႉပၼ်ၼႆၶႃႈ။ ဢၼ်ၼႆႉၵေႃႈ ၶၢဝ်ႇ ဢၼ်ၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 18 ၼၼ်ႉၶႃႈၼေႃႈ။ ၼွၵ်ႈသေၼၼ်ႉၵေႃႈ ၽူႈၸမ်ၸႂ် ၶွင်ႇသီႇသိုၵ်းမၢၼ်ႈ ဝဵင်းလႃႈသဵဝ်ႈ ၵေႃႉၼိုင်ႈ လၢတ်ႈဝႃႈ ယူႇတီႈၶွင်ႇသီႇသိုၵ်းမၢၼ်ႈၵေႃႈ လုၵ်ႉတီႈလႃႈသဵဝ်ႈ ဢဝ်ႁႅင်း ႁၢင်ႈႁႅၼ်းသိုၵ်း တႃႇတေထူဝ်းတိုၵ်းၵႂႃႇ တၢင်းၼမ်ႉယူႇ တၢင်းၼမ်ႉတူႈယဝ်ႉ ဝႃႈၼႆ။ လႅင်ႈၶၢဝ်ႇၼၼ်ႉ သိုပ်ႇလၢတ်ႈထႅင်ႈဝႃႈ ၽွင်းမိူဝ်ႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ သိုၵ်းၵူဝ်းၵၢင်ႉ တေတိုၵ်းယူႇၼႆ ၶၢဝ်ႇၼႂ်းသိုၵ်းတူင်ႇဝူင်း သိုၵ်းမၢၼ်ႈ တီႈလႃႈသဵဝ်ႈၵေႃႈ လိုဝ်းၵၼ်ဝႃႈ သိုၵ်းမၢၼ်ႈ တေႁူမ်ႈႁွမ်းၵၼ် တင်းၸုမ်းသိုၵ်းပျီႇသူႉၸိတ်ႉသေ ၶဝ်သေ လုၵ်ႉတၢင်းလႃႈသဵဝ်ႈ ၵႂႃႇတိုၵ်း TNLA တၢင်းၼမ်ႉတူႈ ဝႃႈၼႆ။ ၶၢဝ်ႇၼႆႉၵေႃႈ ၽႄႈသွတ်ႇၵႂႃႇ ၼႂ်းတူင်ႇဝူင်း သိုၵ်းမၢၼ်ႈၶဝ်ဝႆႉယူႇ။ ၽၢႆႇတပ်ႉသိုၵ်းမၢၼ်ႈၶဝ်ၵေႃႈ လၢတ်ႈဝႆႉဝႃႈ တေပၼ်သိုၵ်းတဢၢင်း TNLA ၶဝ်ယူႇတၢင်းဝဵင်းၼမ်ႉသၼ်ႇ လႄႈ ဝဵင်းမၢၼ်ႈတူင်ႇ သွင်ၸႄႈဝဵင်း ၸွမ်းၼင်ႇဢၼ်လႆႈမၵ်းမၼ်ႈဝႆႉပၼ် ၼႂ်းပိူင်ငဝ်ႈပိုင်ႈမိူင်း 2008 ၼၼ်ႉၵူၺ်း ဝႃႈၼႆ။ ၵွပ်ႈၼႆ သင်ဝႃႈ တပ်ႉသိုၵ်းတဢၢင်း TNLA သူင်ႇလိၵ်ႈ လုမ်းလင် ၼူတ်ႈၶႃပၼ် မိၼ်းဢွင်ႇလၢႆႇ လၢတ်ႈလႆႈ ယွင်ႈယေႃး ႁူမ်ၸူမ်းၸွမ်း မိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈသေ မုင်ႈမွင်းဝႃႈ လူင်ပွင်ၸိုင်ႈမႂ်ႇ ဢၼ်မီးမိၼ်းဢွင်ႇလၢႆႇ ဢွၼ်ႁူဝ် ႁဵတ်းသၢင်ႈၵႂႃႇၼၼ်ႉ တေသိုပ်ႇယိပ်းၵမ် ႁဵတ်းၸွမ်းၶေႃႈမၼ်ႈၵႅၼ်ႇ ၵၢၼ်ၵိုတ်းတိုၵ်းသေ ႁႃတၢင်းၵၢၼ်မိူင်း ၵႄႈလိတ်ႈပၼ်ႁႃၵၢၼ်မိူင်းၵၼ်ၵႂႃႇထႅင်ႈယူႇ ဝႃႈၼႆ။ ဢၼ်ၼႆႉပဵၼ်ၵႂၢမ်းဢၼ်တီႈသိုၵ်းလွႆ TNLA ၶဝ်ၼွၼ်းၽၼ်ၵၢင်ဝၼ်းၼႆႉၶႃႈၼႃႇ။ မၼ်းပဵၼ်ၵႂႃႇလႆႈ ၶဝ်ပဵၼ်ၸုမ်းသိုၵ်းလုၵ်ႉၽိုၼ်ႉ သမ်ႉၶတ်းၵႂႃႇၵူႈၸုမ်းၼႆႉ တႃႇတေဢဝ်ႁႂ်ႈမၼ်းလႆႈမိူင်းတႆးပွတ်းႁွင်ႇ သၢမ်သီႇၸႄႈဝဵင်း မိူၼ်ၸိူင်ႉၼင်ႇ ၸဵတ်းပႅတ်ႇၸႄႈဝဵင်း ၼွၼ်းၽၼ်ၵၢင်ဝၼ်းၵူၺ်းၶႃႈ ၽၢၵ်ႇထိုင်ၶႃႈၼႃႇ။ ၵွပ်ႈဝႃႈ ၶွင်ႇသီႇသိုၵ်းမၢၼ်ႈလႄႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ႁၢင်ႈႁႅၼ်းသိုၵ်း တေလေႃႇတိုၵ်းတင်းၼမ်ႉတူႈလႄႈ ၼင်ႇႁိုဝ် သွင်ၸႄႈဝဵင်း တေဢမ်ႇၺႃးလေႃႇတိုၵ်းၼၼ်ႉၵေႃႈ တပ်ႉသိုၵ်းတဢၢင်းၶဝ်ၼႆႉ လႅပ်ႈတေၶႂ်ႈႁႃလၢႆး ဢိင်တၢင်းၸွမ်ၸိုင်ႈသေ သူင်ႇလိၵ်ႈၸူးမိၼ်းဢွင်ႇလၢႆႇ ႁႂ်ႈထိင်းသိမ်းလႆႈ ၶေႃႈတူၵ်းလူင်း ၵိုတ်းတိုၵ်းၵၼ်ၼၼ်ႉယူႇယဝ်ႉ။ ၼွၼ်းၽၼ်ၵၢင်ဝၼ်းၶႃႈ လွင်ႈၼႆႉ မၼ်းပဵၼ်ၵႂၢမ်းလႆႈ ပေႃးဝႃႈ မိၼ်းဢွင်ႇလၢႆႇ ထွမ်ႇၵႂၢမ်းသိုၵ်းလွႆ TNLA ႁဵတ်းၸွမ်းၼင်ႇ ပိူင်ပဵၼ်ၵိုတ်းတိုၵ်းၼၼ်ႉ မၼ်းတိုၵ်ႉမႃးဢဝ်လူင်ပွင်ၸိုင်ႈၶႄႇ ယူႇၵႄႈၵၢင်မၼ်းၵူၺ်း။ မၼ်းမီးၸိုင်ႈမိူင်းလဵဝ်ၵူၺ်းဢႃႈ။ မိူင်းၶႄႇပဵၼ်သၢၵ်ႈသေႇမၼ်းမိူင်းလဵဝ်ၵူၺ်း။ ၵမ်းၼႆႉ မိူင်းၶႄႇပဵၼ်သၢၵ်ႈသေႇမၼ်းမိူင်းလဵဝ် ၵမ်းၼႆႉ ပေႃးဝႃႈမိူင်းၶႄႇဝႃႈ ႁဝ်းသင်ႇသုမ်ႇလႆႈ ႁဝ်းၸွႆႈသင်ႇသုမ်ႇလႆႈၼႆ မၼ်းၵေႃႈယဝ်ႉၼႃႇ။ ဢၼ်တီႈတေမွပ်ႈဢၢပ်ႈပၼ်ၼၼ်ႉ သိုၵ်းၵူဝ်းၵၢင်ႉလႄႈ သိုၵ်းဝႃႉ UWSA သိုၵ်းမၢၼ်ႈၼႃႈၵမ်ႇ ၶဝ်တေမွပ်ႈဢၢပ်ႈပၼ် ဢၼ်လုၵ်ႈလဵၵ်ႉၵုင်ႇ ဢၼ်တေမွပ်ႈဢၢပ်ႈပၼ်ၵူၼ်းလူင်သူၼၼ်ႉၵူၺ်းၼႃႇ။ ပဵၼ်ၸိူင်ႉၼႆၵူၺ်းၶႃႈ။ ၼွၵ်ႈသေၼၼ်ႉ လႆႈႁူႉဝႃႈ ၽူႈမီးၸၼ်ႉၶွင်ႇသီႇသိုၵ်းမၢၼ်ႈ ၵမ်ႈၽွင်ႈ ဢၼ်လုၵ်ႉထုင်ႉတွင်ႇၶမ်း ၶၢႆႉၵႂႃႇတီႈဝဵင်းလႃႈသဵဝ်ႈၼၼ်ႉၵေႃႈ လၢတ်ႈပိုၼ်ပၼ်ၽၢင်ႉဝႆႉလူင်ႈၼႃႈဝႃႈ ပေႃးဝၢႆးလင်ပွႆးသွၼ်းၼမ်ႉယဝ်ႉၵႂႃႇယဝ်ႉၼႆ ႁႂ်ႈၽူႈပၼ်ႁႅင်းၶဝ် ၼႂ်းၸိုင်ႈတႆးပွတ်းႁွင်ႇ ႁႂ်ႈဝႆႉၾၢင်ႉသတိသေ ယူႇသဝ်းၵႂႃႇ ဝႃႈၼႆ။ ၽူႈမီးၸၼ်ႉၶွင်ႇသီႇသိုၵ်းမၢၼ်ႈ ၵမ်ႈၽွင်ႈၵေႃႈ လၢတ်ႈၽၢၼ်ႇ ၸုမ်းပျီႇသူႉၸိတ်ႉၶဝ်သေ ပွင်ႇၶၢဝ်ႇပၼ် ၽူႈပၼ်ႁႅင်းၶဝ်ဝႃႈ ယွၼ်ႉဝႃႈ ၼႂ်းလိူၼ်မေႇ ႁိုဝ် လိူၼ်ထီႉ 4 ၼႆႉ ၸၢင်ႈပဵၼ်မႃးလွင်ႈလၢၵ်ႇလၢႆးလႄႈ ႁႂ်ႈၾၢင်ႉသတိ ယူႇသတိၵိၼ်ၵၼ်ၵႂႃႇၼႆ လႅင်ႈၶၢဝ်ႇ ၽူႈၸမ်ၸႂ်သိုၵ်းမၢၼ်ႈၶဝ် လၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၶၢဝ်ႇဢၼ်ဢွၵ်ႇဝႆႉဝႃႈ တပ်ႉသိုၵ်းၵူဝ်းၵၢင်ႉလႄႈ ၶွင်ႇသီႇသိုၵ်းမၢၼ်ႈ တေလေႃႇတိုၵ်းသိမ်းဢဝ်ဝဵင်းၼမ်ႉတူႈၼႆၼၼ်ႉ ယူႇတီႈၸုမ်းၽူႈသိုဝ်ႇၶၢဝ်ႇၶဝ် ၵပ်းသိုပ်ႇတွင်ႈထၢမ် တူၺ်းလွင်ႈမၼ်း တီႈၽူႈၶၢၼ်ပၢၵ်ႇ တပ်ႉသိုၵ်းတဢၢင်း TNLA လႄႈ ၽူႈတၢင်လၢတ်ႈ တပ်ႉသိုၵ်းၵူဝ်းၵၢင်ႉၶဝ် ယူႇသေတႃႉၵေႃႈ ဢမ်ႇတွပ်ႇလၢတ်ႈသင်မႃးၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 18 4 လိူၼ် ပီ 2026 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆၶႃႈ။ လွင်ႈတၢင်းၸိူဝ်းၼႆႉၼႆႉ တႃႇဢၼ်မိူဝ်ႈဝၼ်းၼၼ်ႉၶႃႈၼႃႇ ပေႃးဝႃႈ သိုၵ်း ဢၼ်ၼႆႉ ပေႃးဝႃႈ ပေႃးတၢင်းဝူၼ်ႉၵဝ်ၶႃႈဝႃႈတႄႉ မိူဝ်ႈ RCSS ၶိုၼ်ႈပွတ်းႁွင်ႇၼၼ်ႉ ၼိုင်ႈ သိုၵ်းလွႆ TNLA၊ သွင် သိုၵ်း SSPP ဢမ်ႇထုၵ်ႇလီမီးပၼ်ႁႃ လႄႈ ဢမ်ႇထုၵ်ႇလီပႂ်ႉတိုၵ်းပႂ်ႉယိုဝ်း RCSS။ ႁဵတ်းၸိူင်ႉၼႆတႄႉ ၼႂ်းမိူင်းတႆးပွတ်းႁွင်ႇၼၼ်ႉ သင်ဝႃႈ သိုၵ်းလွႆၼမ်ၶိုၼ်ႈမႃးၵေႃႈလီ သိုၵ်း SSPP ၼမ်ၶိုၼ်ႈမႃးၵေႃႈလီ မိူဝ်ႈပၢၼ်ၼၼ်ႉၶႃႈၼႃႇ ပေႃးဝႃႈ ဢုပ်ႇ ၵၼ်လႆႈတင်းသၢမ်ၸုမ်း မိူၼ်ၸိူင်ႉၼင်ႇ ၸုမ်းၶူဝ်းလၢႆးၶိုၼ်ႈၵႂႃႇပွတ်းႁွင်ႇ ပေႃးဝႃႈၸုမ်းၶူဝ်းလၢႆးၶိုၼ်ႈၵႂႃႇပွတ်းႁွင်ႇ လႄႈ ဢုပ်ႇၵၼ်လႆႈသၢမ်ၸုမ်းၼႆႉ ပေႃးၼႆၸိုင် ၵူဝ်းၵၢင်ႉ ဝႃႉ မၢၼ်ႈ တိုၼ်းယူႇယၢပ်ႇၶႃႈ ၼႃႈ၊ တိုၼ်းတေဢမ်ႇလႆႈၸွတ်ႇတူဝ်ႈၶႃႈ ပေႃးသူၶႂ်ႈႁူႉ။ ၵူၺ်းၵႃႈ သူႁဵတ်းၽိတ်းယဝ်ႉ။ မိူၼ်ၸိူင်ႉၼင်ႇ SSPP လႄႈ သိုၵ်းလွႆ TNLA ၼႆႉ ၵေႃႉသွၼ်ၵၢၼ်သိုၵ်း ၵေႃႉၸွႆႈၵွင်ႈၵၢင်ႇပၼ် မိူဝ်ႈပႆႇႁႅင်းယႂ်ႇၼၼ်ႉ ပဵၼ်ၸုမ်းသိုၵ်းၶူဝ်းၶဵဝ်။ ၵမ်းလိုၼ်းသုတ်းမႃး တွင်ႇပႁၢၼ်ၼမ်ႉငိူဝ်ႈႁဝ်းၶႃႈလႃႇ။ ႁဝ်းၸၢဝ်းၶိူဝ်းယူႇၼႂ်းမိူင်းလဵဝ်ၵၼ်၊ ႁဝ်းၸၢဝ်းၶိူဝ်းပဵၼ်ၵူၼ်းၵိုၵ်းပိုၼ်းမိူၼ်ၵၼ်။ ႁဵတ်းသင်လႄႈ သူသမ်ႉမႃးႁူမ်ႈၵၼ်သေ တိုၵ်းၶိုၼ်းၶူဝ်းလၢႆး။ သူၼႄးၶူဝ်းလၢႆးဝႃႈပဵၼ်ၶုၼ်သႃႇ ၶုၼ်သႃႇၵဝ်ႇ။ ဢၼ်ၼႆႉမၼ်းပဵၼ်တႆးၸႅတ်ႈ၊ ဢၼ်သူၵေႃႈဝႃႈပဵၼ်လွႆၸႅတ်ႈ၊ ဢၼ် SSPP ၵေႃႈသမ်ႉဝႃႈပဵၼ်တႆးၸႅတ်ႈ။ ၵဝ်ၶႃႈၶႂ်ႈထၢမ်သူၸဝ်ႈဢိတ်းၼိုင်ႈဝႃႈ ပၢႆးဝူၼ်ႉၸၼ်ႉတႅမ်ႇသူၸဝ်ႈၼၼ်ႉ ဢဝ်ဢွၵ်းဢေႃတီႈလႂ်မႃးဝူၼ်ႉၶႃႈ။ သင်ဝႃႈသူၸဝ်ႈသၢမ်ၸုမ်းၼႆႉ ႁူမ်ႈၵၼ်လႆႈပေႃးၼႆ SSPP ၵေႃႈပဵၼ်ၵူၼ်းၼႂ်းမိူင်းတႆး၊ သိုၵ်းလွႆၵေႃႈပဵၼ်ၵူၼ်းၼႂ်းမိူင်းတႆး၊ သိုၵ်း RCSS ၵေႃႈပဵၼ်ၵူၼ်းမိူင်းတႆး မႃးႁူမ်ႈၵၼ်ၶႃႈလႄႈ။ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉၵေႃႈ တိုၼ်းတေဢမ်ႇလႆႈၶၢႆႉၶႂၢၵ်ႈၼႃႈတီႈထႅင်ႈ၊ သိုၵ်းဝႃႉၵေႃႈ တိုၼ်းတေဢမ်ႇလႆႈၶၢမ်ႈၶူင်းမႃးထႅင်ႈ။ ဢၼ်ၼႆႉ ၼိုင်ႈ သိုၵ်းၵူဝ်းၵၢင်ႉ ၸွတ်ႇလႆႈၵႂႃႇ သဵင်ႈၵူႈတီႈ ထိုင်တၢင်းၼမ်ႉၶမ်းၼႆႉ ပဵၼ်ယွၼ်ႉသိုၵ်းလွႆ TNLA။ သိုၵ်းဝႃႉၶၢမ်ႈၶူင်းမႃး ႁွတ်ႈထိုင်မိူင်းတႆးပွတ်းၵၢင်ၼႆႉ ၵွပ်ႈၽႂ် ၵွပ်ႈသိုၵ်း SSPP ၶူဝ်းၶဵဝ်ၼၼ်ႉၶႃႈၼႃႈ။ ဢၼ်ၼႆႉ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈလႄႈ ၼႃႈ။ ဢၼ်ၼႆႉၵေႃႈ ၽၢၵ်ႇဝႆႉမွၵ်ႈၼႆႉ။